မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း တီႈမီးယူႇသွင်တွၼ်ႈ။ တွၼ်ႈထီႉၼိုင်ႈ လႆႈၵိူတ်ႇၶိုၼ်ႈပိူင်ပဵၼ် လွႆၾႆးၽူင်ႉတႅၵ်ႇၼႆသေလႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် သင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၢၼ်ႇႁူဝ်ပၢၵ်ႇၵေႃႉမၼ်း ဢၼ်ယူႇႁိမ်းႁွမ်းၸိူဝ်းၼၼ်ႉ ငိူင်ႉပၢႆႈၵႂႃႇယူႇတီႈလွတ်ႈၽေး။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ ၼၢင်းယိင်းသၢဝ်လဝ်ႈ ႁဵတ်းလၢႆးၵၢၼ်ၶွၼ်ႇထႅၼ်ႉ ၵဵဝ်ႇၵပ်းပႃးလွင်ႈၵိၼ်လႄႈ ၶိူင်ႈႁဵတ်းႁၢင်ႈၼႆသေလႄႈ မၼ်းၼၢင်းၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 6 ပီ 2025 ၼႆႉ ယူႇတီႈႁွင်ႈၵၢၼ်ၾၢႆႇပၵ်းတႃပႂ်ႉတူၺ်း ၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇ လၢတ်ႈဝႃႈ ပိုၼ်ႉတီႈၵူဝ်ႇတေမႃႇလႃႇ မိူင်းတီႈဢၼ်ယူႇဝႆႉတၢင်းပွတ်းတွၼ်ႈဢမေႇရိၵႃႇၵၢင်ၼၼ်ႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လွႆၾႆးၽူင်ႉတႅၵ်ႇၼႆသေၵေႃႈ မီးလွင်ႈၸီႉသင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း 700 ပၢႆ ဢၼ်ယူႇႁိမ်းႁွမ်း လွႆၾႆးၽူင်ႉတႅၵ်ႇၼၼ်ႉ ငိူင်ႉၵႂႃႇယူႇတီႈလွတ်ႈၽေး ၸူဝ်ႈၶၢဝ်းၼႆၶႃႈ။ လွႆၾႆးဢၼ်ၼႆႉတႄႉၵေႃႈ မီးၸိုဝ်ႈဝႃႈ ပူဝ်ႇၵၼ်ႇတေႇ ၾူဝ်ႇဢေႇၵူဝ်ႇ ဢမ်ႇၼၼ် တီႈႁွင်ႉၵၼ်ပွတ်းပွတ်းဝႃႈ ၾူဝ်ႇဢေႇၵူဝ်ႇၼႆၶႃႈ။ ၼႆႉၵေႃႈ ၽူင်ႉတႅၵ်ႇယူႇၶိူဝ်းယႂ်းၸိူင်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၾၢႆႇပၵ်းတႃတူၺ်းၽႅၼ်ႇလိၼ်ဝႆၼႆၵေႃႈ လၢတ်ႈဝႃႈ လွႆၾႆးၾူဝ်ႇဢေႇၵူဝ်ႇၼႆႉ မၼ်းၽူင်ႉတႅၵ်ႇသေၵေႃႈ မၼ်းႁဵတ်းႁႂ်ႈဢၼ်ပဵၼ် ၽဝ်ႇတဝ်ႈမၼ်းၸိူဝ်းၼႆႉ ပုင်ႈၶိုၼ်ႈၶႃႈ ႁဵတ်းႁႂ်ႈမၼ်းသုမ်ႇငမ်း ၼႂ်းပိုၼ်ႉတီႈႁိမ်းႁွမ်း ဝႃႈသင်ဝႃႈၸိူဝ်းၼႆႉသေလႄႈ ဢမ်ႇသင်ထုၵ်ႇမၼ်းၸၢင်ႈ တိူဝ်ႉၶိူၵ်ႈတွၼ်ႈတႃႇလွတ်ႈလူမ်းထူၺ်ႈၸႂ်လႄႈ လွင်ႈယူႇသဝ်းၵိၼ်သၢင်ႈၶွင် ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႂ်ႈၵူၼ်းဝၢၼ်ႈၼႆႉၵေႃႈ ယူႇတၢင်ႇတီႈတၢင်ႇတၢင်း တီႈလွတ်ႈၽေးဝႆႉၵွၼ်ႇ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေပၵ်းတႃတူၺ်းၼင်ႇၶိုတ်းၶိုတ်းၸမ်ၸမ် ငဝ်းလၢႆးလူင်တၢင်းပိူင်ပဵၼ် ၼႂ်းပွၵ်ႈၵမ်းၼႆႉၼႆၶႃႈ။ လွႆၾႆးၾူဝ်ႇဢေႇၵူဝ်ႇၼႆႉ တေလႆႈဝႃႈပဵၼ်လွႆၾႆးတီႈဢၼ်ယူႇယူႇၵေႃႈ ၵႆႉတႅၵ်ႇယူႇၼႆၶႃႈၼေႃႈ။ မၢင်ပွၵ်ႈတႄႉၵေႃႈ မၼ်းၵေႃႈဢမ်ႇၸႂ်ႈလႆႈဝႃႈ တႅၵ်ႇႁႅင်းတႄႉႁႅင်းဝႃႈႁႄႉၼႆၶႃႈ။ လႄႈ မိူဝ်ႈလၢႆလၢႆပီတီႈပူၼ်ႉမႃးၼၼ်ႉၼႆၶႃႈၼေႃႈ မၼ်းၼႆႉၵေႃႈလႆႈမီးလွင်ႈၽူင်ႉတႅၵ်ႇပွၵ်ႈၵမ်းယႂ်ႇၶႃႈ။ မိူဝ်ႈၽွင်းလိူၼ်ထူၼ်ႈ 6 မိူၼ်ၵၼ်ၼၼ်ႉၼႆႉ မိူဝ်ႈပီ 2561 ၶႃႈၼေႃႈ မိူဝ်ႈလဵဝ်ၵေႃႈ 68 ၶႃႈၼႃႇ။ မိူဝ်ႈၼၼ်ႉၼၼ်ႉၵေႃႈ တေလႆႈဝႃႈ ႁၢဝ်ႈႁႅင်းသုတ်း ၼႂ်းၶၢဝ်းတၢင်း လၢႆသိပ်းပီၼႆႉသေလႄႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇလႆႈ 200 ၵေႃႉဝႃႈၼႆၶႃႈဢေႃႈ။ ၶေႃႈမုၼ်းၼႆႉ ၶႃႈလႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ် ၽေးသၽႃႇဝၵေႃႈ တေလႆႈဝႃႈ ႁၢဝ်ႈၵႅမ်ႈၼႃႇၶႃႈၼေႃႈ။ ပေႃးဝႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်းႁႄႉၼႆ ပီႈၼွင်ႉၶႃႈ ၸွင်ႇၾၢင်ႉတူၺ်းမိူၼ်ၵၼ်တင်းၶႃႈ ၵုမ်ႇဝႃႈ ၽေးသၽႃႇဝၼႆႉၶႃႈၼႃႇ။ ပေႃးဝႃႈမၼ်းပဵၼ်မဵဝ်းၵေႃႈ မၼ်းပဵၼ်မိူၼ်ၵၼ်ၶႃႈၼေႃႈ။ မိူၼ်ၼင်ႇၽႅၼ်ႇလိၼ်ဝႆၼႆႉၵေႃႈ ၵမ်းၵမ်းႁဝ်းတေလႆႈၵႆႉလႆႈငိၼ်းဝႃႈ ၽႅၼ်ႇလိၼ်ဝႆ ၽႅၼ်ႇလိၼ်ဝႆ။ ပေႃးဝႃႈလွႆၾႆးတႅၵ်ႇၶႃႈၼေႃႈ ၵမ်းဝႃႈတႅၵ်ႇတီႈမိူင်းၼၼ်ႉဝႃႈ ၵမ်းဝႃႈတႅၵ်ႇတီႈမိူင်းၼႆႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈ။ ၶၢဝ်ႇႁူဝ်ၼႆႉၵေႃႈ ပဵၼ်လွင်ႈတီႈဢၼ်လီတူၵ်းၸႂ်ဝႆႉၼင်ႇၵဝ်ႇၶႃႈ။ ၼၢင်းယိင်းသၢဝ်လဝ်ႈ ႁဵတ်းလၢႆးၵၢၼ်ၶွၼ်ႇထႅၼ်ႉ ရီႇဝိဝ်းၵိၼ်ၼႄ ၶိူင်ႈႁဵတ်းႁၢင်ႈႁဵတ်းၽၢင်ၼႆၶႃႈဝႃႈၼႃႇ။ မၼ်းၼၢင်းၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉ ၼႂ်းဢႃႇယုဢသၢၵ်ႈ ၸင်ႇႁႃမီး 24 ပီၵူၺ်း။ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ၼႆႉၶႃႈ မီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈ ဢိၼ်ႇၾူႇဢႅၼ်ႇသိူဝ်ႇ ၶႃႈၼေႃႈ ၵူၼ်းမီးၸိုဝ်ႈသဵင်ယႂ်ႇလိုဝ်းလင် သၢဝ်လဝ်ႈၸၢဝ်းတႆႇဝၼ်ႇ ဢႃႇယုလႆႈ 24 ပီၶႃႈ။ မၼ်းၼၢင်းၼႆႉ ၸိုဝ်ႈသဵင်လိုဝ်းလင် ၽႂ်လႂ်ၵေႃႈႁူႉၸၵ်းမၼ်းၶႃႈၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈရီႇဝိဝ်း လွင်ႈၼႄၵၢၼ်ၸႂ်ႉတိုဝ်း ဢၼ်ၶိူင်ႈႁဵတ်းႁၢင်ႈဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ မၼ်းၼၢင်းၼႆႉၵေႃႈ လႆႈၵိုင်ႉၵၢင်ႉသေ သဵင်ႈသၢႆၸႂ်ၵႂႃႇ။ ၸိုဝ်ႈမၼ်းၼၢင်းၼႆႉတႄႉၵေႃႈ ႁွင်ႉဝႃႈ ၵႂႃႇဝႃႈ ၶျုၺ်ႉၶျုၺ်ႉ ဢမ်ႇၼၼ်ၵေႃႈ တီႈႁူႉၸၵ်းၵၼ်ၼႂ်းၸိုဝ်ႈတၢင်းသူဝ်ႇသျႄႇမီႇတီႇယႃႇ တၢင်းဢွၼ်ႇလၢႆးတႄႉၵေႃႈဝႃႈ ၵၼ်ဝႃႈ ပျူးတီႇ ႁဵတ်းၸိူင်ႉၼႆၶႃႈၼႃႇ။ မၼ်းၼၢင်းၼႆႉၵေႃႈ မီးၵူၼ်းပၼ်ဢဵၼ်ပၼ်ႁႅင်းလႄႈ တိတ်းတၢမ်းမၼ်းဝႆႉ တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ဝၢႆးလင်မႃးၼႆႉၵေႃႈ ဢမ်ႇႁၼ်မၼ်းၼၢင်းလႆႈဢွၵ်ႇမႃးပိုၼ်ၽႄႈဝႃႈ တူင်ႉၼိုင်ဝႃႈသင်ဝႃႈၸိူင်ႉၼႆႁေ ဢဝ်ၵႂႃႇဢဝ်မႃးၼႆႉၵေႃႈ လႆႈႁူႉဝႃႈ မၼ်းၼၢင်းလႆႈလူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 5 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈ။ ဢၼ်တီႈမၼ်းၼၢင်းသဵင်ႈၵႂႃႇတႄႉၵေႃႈ ဢမ်ႇယူႇလီသေ ၵိုင်ႉၵၢင်ႉပဵၼ်ႁေၵေႃႈ သဵင်ႈၵႂႃႇဝႃႈႁဵတ်းၼႆၶႃႈဢေႃႈ။ မၼ်းၼၢင်းၼႆႉၶႃႈၼႃႇ မီးၸိုဝ်ႈသဵင် တီႈဝီႇတီႇဢူဝ်ႇ မုၵ်ႉပၢင်ႇၼႆၶႃႈ။ ဝီႇတီႇဢူဝ်ႇၼၼ်ႉတႄႉၵေႃႈ တေလႆႈဝႃႈၸိူင်ႉႁိုဝ် မၼ်းၼႆႉၵေႃႈ လၢတ်ႈၼႄ ၵိၼ်ၼႄ ႁဵတ်းၼႄလွင်ႈလၢၵ်ႇလၢၵ်ႇလၢႆးလၢႆး မိူၼ်ၸိူင်ႉဝႃႈ ၵိၼ်လိပ်းၵိၼ် ၶိူင်ႈႁဵတ်းႁၢင်ႈႁဵတ်းၽၢင် ဝႃႈပႃးၸဵမ်ၵိၼ်ၼုၼ်းၵုၺ် ဝႃႈသင်ဝႃႈၸိူင်ႉၼႆႁဵတ်းၼႃႇၼေႃႈ ၵိၼ်ၶျူဝ်းၼႄပိူၼ်ႈ ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈႁဵတ်းသၢင်ႈမၼ်းၼၢင်းၼႆႉ မၢင်ၵေႃႉပိူၼ်ႈၵေႃႈလႆႈၸႂ်သေ ဢွၼ်ၵၼ်ပၼ်ဢဵၼ်ပၼ်ႁႅင်းမၼ်းၼႆၵေႃႈ မီးဝႆႉတင်းၼမ်ၼေႃႈ။ ၵူၺ်းၵႃႈဝႃႈ မၢင်ၵေႃႉၵေႃႈဝႃႈ လွင်ႈႁဵတ်းသၢင်ႈလွင်ႈၵိၼ်ၼႆႉ ၸိူင်ႉၼႆတႄႉၵေႃႈ ႁၼ်ထိုင်ဝႃႈမၼ်းတေတိူဝ်ႉၶိူၵ်ႈ တေႃႇပၢႆးယူႇလီမၼ်းၼၢင်းတႄႉတႄႉဝႃႈဝႃႈ ၵူၺ်းဢမ်ႇၵႃး တေၸၢင်ႈႁဵတ်းႁႂ်ႈလုၵ်ႈဢွၼ်ႇၶဝ်ၸိူဝ်းၼႆႉ ယိူင်ႈပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ။ ၼႂ်းၶလိပ်ႉလၢႆးၵၢၼ်သင်မၼ်းၸိူဝ်းၼႆႉၶႃႈၼေႃႈ မၼ်းၼၢင်းၼႆႉၵေႃႈ တေမႃးၼင်ႈသေ ဢဝ်ၶိူင်ႈႁဵတ်းႁၢင်ႈ ဝႃႈသင်ဝႃႈၸိူဝ်းၼႆႉ မႃးၼႄ မႃးၶျူဝ်းၼႄသေ သိုပ်ႇၼၼ်ႉၵေႃႈ တေၵိၼ်ၼႄ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ ၵၢၼ်တီႈလႃႈလီႈၵိၼ် ဝႃႈသင်ဝႃႈၸိူဝ်းၼႆႉၼႆႉ မၼ်းဢမ်ႇၵိုင်ႉၵၢင်ႉပဵၼ်ၵေႃႈ ပေႃးဝႃႈႁိုင်ၵႂႃႇၼႆ မၼ်းၸၢင်ႈၵိုင်ႉၵၢင်ႉ ပေႃးပဵၼ်မႃးလႆႈ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ မၼ်းၼၢင်းၼႆႉ လူႉသဵင်ႈသၢႆၸႂ်ၵႂႃႇၼႆႉ ယွၼ်ႉပိူဝ်ႈဢီႈသင်တႄႉတႄႉ ယွၼ်ႉပိူဝ်ႈဝႃႈ ၵိၼ်ယႃႈၶိူင်ႈႁဵတ်းႁၢင်ႈ ဝႃႈသင်ဝႃႈၸိူဝ်းၼၼ်ႉႁေ လႆႈပဵၼ်ႁႃႉၼႆၼၼ်ႉတႄႉၵေႃႈ တၢင်းၾၢႆႇမေႃယႃၶဝ် ပိူၼ်ႈဢမ်ႇပႆႇလႆႈမႃးသပ်းလႅင်း ပဵၼ်တၢင်းၵၢၼ်။ ၵူၺ်းၼႃႇဝႃႈ ပေႃႈမႄႈပီႈၼွင်ႉမၼ်းလႄႈ ၵူၼ်းႁူႉၸၵ်းတႄႉၵေႃႈ ယုမ်ႇယမ်ဝႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ မၼ်းၼၢင်းၼႆႉ လႃႈလီႈၵိၼ်ၼႃႇ ၵွပ်ႈပိူဝ်ႈဝႃႈ တၢင်းၵိၼ်မၢင်မဵဝ်းၼႆႉ မၼ်းမီးၵွင်ႉ မၼ်းမီးသၢၼ်ၶေႇမီႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ တၢင်းၾၢႆႇပေႃႈမႄႈၶဝ်ၼႆႉၵေႃႈ ဢွၵ်ႇမႃးလၢတ်ႈဝႃႈ လုၵ်ႈယိင်းၶဝ်ၼႆႉ ပဵၼ်ၵူၼ်းတီႈမီးတၢင်းၶတ်းၸႂ်ၶႃႈၼေႃႈ ၶတ်းၸႂ်ႁဵတ်းၵၢၼ် ၶတ်းၸႂ်ႁႃငိုၼ်း ဢမ်ႇဝႃႈတေပဵၼ်ႁဵတ်းသၢင်ႈၼႃႈတီႈၵၢၼ်ငၢၼ်းဢီႈသင်ၵေႃႈ သႂ်ႇၸႂ်သႂ်ႇႁႅင်းႁေလႄႈ ႁဵတ်းၵၢၼ်တႄႉတႄႉဝႃႈဝႃႈ ၼင်ႇႁိုဝ်တေလႆႈငိုၼ်းမႃးႁေၵေႃႈ မႃးပူၵ်းပွင်ၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇ ႁႂ်ႈမၼ်းပေႃးယူႇပေႃးၵိၼ် ဝႃႈယူႇၼင်ႇမီးတၢင်းမူၼ်ႈသိူဝ်းၼၼ်ႉ ႁဵတ်းၼႆဢႃႇၼႃႇ။ ၵူၺ်းၼႃႇဝႃႈ မၼ်းၼၢင်းၼႆႉသမ်ႉလႆႈလူႉသဵင်ႈၵႂႃႇ ႁဵတ်းၸိူင်ႉၼႆႁေလႄႈ တေလႆႈဝႃႈပဵၼ်လွင်ႈတိူဝ်ႉၶိူၵ်ႈယႂ်ႇလူင် တွၼ်ႈတႃႇၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆၶႃႈၼေႃႈ။ ဢၼ်ပဵၼ်ပေႃႈမႄႈလႄႈပီႈၼွင်ႉၵူၼ်းၼႂ်းႁိူၼ်းတႄႉၵေႃႈ ပဵၼ်ဢၼ်ၸႂ်ဢမ်ႇလီ တႄႉတႄႉဝႃႈဝႃႈ ႁဵတ်းၼႆၶႃႈၼႃႇ။ လွင်ႈၼႆႉၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ႁၼ်ထိုင်ဝႃႈ မၼ်းၵိုင်ႇလီလႆႈႁဵတ်း ၵိၼ်ၵႃႈပွင်ႇၵႃႈပဵၼ်ၼႆႉ လိူဝ်သေဝႃႈတေတိူဝ်ႉၶိူၵ်ႈပၢႆးယူႇလီလႄႈ လွင်ႈတူင်ႇဝူင်းတူဝ်ၸဝ်ႈၵဝ်ႇယဝ်ႉ တေႁဵတ်းႁႂ်ႈလုၵ်ႈဢွၼ်ႇ ဝႃႈသင်ဝႃႈၸိူဝ်းၼႆႉ ယိူင်ႈပႃးၸွမ်းထႅင်ႈ လူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ႁဵတ်းလႄႈ မၼ်းၼၢင်းၼႆႉၵေႃႈလၢတ်ႈဝႃႈ ၼႂ်းၶလိပ်ႉဝီႇတီႇဢူဝ်ႇၶွင်မၼ်းၼၢင်းၼႆႉတႄႉၵေႃႈ လၢတ်ႈဝႃႈ လုၵ်ႈဢွၼ်ႇဢၼ်ဢႃႇယုတႅမ်ႇလိူဝ်သေ 6 ပီၼၼ်ႉ ဢမ်ႇၵိုင်ႇလီလႆႈတူၺ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼေႃႈ ၵူၼ်းဝၢၼ်ႈၶဝ်ၼႆႉၵေႃႈ လၢတ်ႈလွင်ႈဢၼ်ၼႆႉပဵၼ်တူဝ်ယၢင်ႇသေ မီးလွင်ႈမႆႈၸႂ်ပႃးထႅင်ႈ မိူၼ်ၼင်ႇၵူၼ်းမီးၸိုဝ်ႈသဵင်ၶဝ်မၢင်ၵေႃႉ ဢိၼ်ႇၾူႇဢႅၼ်ႇသိူဝ်ႇၶဝ်မၢင်ၵေႃႉၼႆႉ ၶဝ်ၵေႃႈတေႁဵတ်းသၢင်ႈလၢႆၸိူဝ်ႉလၢႆမဵဝ်း လၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ ႁဵတ်းႁႂ်ႈပိူၼ်ႈပေႃးသူၼ်ၸႂ် ယဝ်ႉၵေႃႈတူၺ်းၶလိပ်ႉ တူၺ်းလၢႆးၵၢၼ်ၶဝ် ဝႃႈသင်ဝႃႈၸိူဝ်းၼႆႉ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈဢမ်ႇတၼ်းလႆႈဝူၼ်ႉပႃးလွင်ႈႁူဝ်ယွႆႈယႅမ်ႉမၼ်းဝႃႈ ၸွင်ႇမၼ်းတေပဵၼ်တူဝ်ယၢင်ႇလီ တွၼ်ႈတႃႇၵူၼ်းၼမ်ႁႃႉသင်ႁႃႉ ႁဵတ်းၸိူင်ႉၼႆၼႆၸိုင် မၼ်းၵေႃႈတေၸၢင်ႈႁဵတ်းႁႂ်ႈမီးလွင်ႈတိူဝ်ႉၶိူၵ်ႈၸွမ်းမႃး မၼ်းၵေႃႈတေႁဵတ်းႁႂ်ႈၵူၼ်းတင်းၼမ်ၼႆႉ ယိူင်ႈဝႃႈသင်ဝႃႈၸိူဝ်းၼႆႉလႆႈ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သူတ်ႇဢွၵ်ႇဝႆႉၼႆၶႃႈ။ ပေႃးဝႃႈမႃးလၢတ်ႈလူၺ်ႈလွင်ႈၼႆႉၵေႃႈ ၸႂ်ပူတ်းၸႂ်ၶၢတ်ႇဝႆႉၼင်ႇၵဝ်ႇၶႃႈၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်မႅၼ်ႈၵေႃႈမူတ်းၶႃႈၼႆႉ ႁၼ်မႅၼ်ႈၶႃႈဢေႃႈ။ မၢင်ၵေႃႉၼႆႉ မႃးႁဵတ်းလၢႆးၵၢၼ် မႃးႁဵတ်းၶွၼ်ႇထႅၼ်ႉ ၵဵဝ်ႇၵပ်းဝႆႉလွင်ႈၵၢၼ်ၵိၼ်ၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၵိၼ်လၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ ၵုင်ႈဝႃႈႁၢင်ႈဝႃႈၼႆ ပႃဝႃႈတိုၵ်ႉတူင်ႉယူႇၵေႃႈၵိၼ် ယဝ်ႉၵေႃႈ မၢင်ၵေႃႉၼႆႉ ၵႂႃႇဢဝ်တူၼ်ႈမႆႉတူၼ်ႈဢီႈသင်ဢၼ်လႂ်ၵေႃႈ ဢမ်ႇႁူႉ မႃးၵိၼ် ၵိၼ်လႃႈလီႈၵိၼ်လူင်းၵႂႃႇ ႁဵတ်းၸိူင်ႉၼႆၶႃႈၼေႃႈ။ ၶဝ်တႄႉၵေႃႈ တေဝူၼ်ႉဝႃႈ ၶဝ်ၵေႃႈမီးလွင်ႈမီးတၢင်းၶွင်ၶဝ် ႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၼႃႇဝႃႈ မၢင်မဵဝ်းမဵဝ်း ပေႃးဝႃႈဢမ်ႇၸႂ်ႈတၢင်းၵိၼ် ႁဝ်းဢဝ်မႃးၵိၼ်ၼႆ မၼ်းၵေႃႈၸၢင်ႈပဵၼ်ၽေးထိုင်သၢႆၸႂ်လႆႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။